မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 16 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉၶႃႈ သၢႆမွၵ်ႇႁွမ် မီးၶၢဝ်ႇငၢဝ်း ၽူႈမီးပုၼ်ႈၽွၼ်းၶဝ် တီႉၺွပ်းၵုမ်းတူဝ်လႆႈ ႁႅင်းၵၢၼ်ဢၼ်ၵဵဝ်ႇၶွင်ႈတင်းၸုမ်းၸႃႇၽႅၼ်ႇၼႆဢေႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းယႂ်ႇၵေႃႈဝႃႈလႆႈၼႆၶႃႈၼႃ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်း CIB လႆႈႁူမ်ႈၵၼ်တီႉၺွပ်းၵုမ်းတူဝ် ႁႅင်းၵၢၼ်ယၢၼ်မိူင်း သီႇၵေႃႉၶႃႈ။ ၼႂ်းသီႇၵေႃႉၼၼ်ႉ တေမီး ၼၢင်းသၢဝ်သူဝ်းၽွၼ်း ဢႃႇယုလႆႈ 36 ပီ၊ ၼၢႆးပၼ်ႇၼႃႇတိတ်ႉ ဢႃႇယုလႆႈ 23 ပီ၊ ၼၢင်းသၢဝ်သူဝ်းတၼ်း ဢႃႇယု 37 ပီ။ ၶဝ်သၢမ်ၵေႃႉၼႆႉ ပဵၼ်ၵူၼ်းမိူင်းၶႅမ်ႇပူဝ်းတီးယႃး လႄႈ ထႅင်ႈၵေႃႉၼိုင်ႈသမ်ႉ ၸိုဝ်ႈႁွင်ႉဝႃႈ ၼၢႆးထႅတ်ႉ ဢႃႇယုလႆႈ 29 ပီ ပဵၼ်ၵူၼ်းမိူင်းႁူမ်ႈတုမ်ၶႃႈ။ ၸိူဝ်းၶဝ်ၼႆႉ ၺႃးဢဝ်တၢင်းၽိတ်းဝႃႈလူၺ်ႈလွင်ႈ ႁူမ်ႈၵၼ်သေၵေႃႈ လႅၼ်ၵူၼ်းဝၢၼ်ႈၵူၼ်းမိူင်း ႁဵတ်းၼႆၼႃ။ ပေႃးယဝ်ႉၵေႃႈ ႁူမ်ႈၵၼ်လၢင်ႉငိုၼ်း ၸိူင်ႉၼႆဢေႃႈ။ ၽူႈမီးပုၼ်ႈၽွၼ်းၶဝ် တီႉၺွပ်းၵုမ်းတူဝ် ၸိူဝ်းၶဝ်တင်းသဵင်ႈတင်းမူတ်းလႆႈ တီႈႁွင်ႈလိုဝ်ႈ တီႈၶွၼ်ႇတူဝ်ႇ လႄႈတင်း ႁွင်ႈလိုဝ်ႈဢၽၢတ်ႉမႅၼ်ႉ လၢႆတီႈ ၼႂ်းပိုၼ်ႉတီႈ ၸႄႈဝဵင်းမိူင်းသမုတ်ႉပရႃးၵၢၼ်ႇ ပေႃးယဝ်ႉၵေႃႈ ၸႄႈဝဵင်းပၢင်ၽလီး ၸႄႈတွၼ်ႈသမုတ်ႉပရႃးၵၢၼ်ႇၼႆၶႃႈဢေႃႈ။ ၸိူဝ်းၶဝ်ၼႆႉသမ်ႉၼႆ ၶဝ်ႁဵတ်းၸိူင်ႉႁိုဝ်ၼႆၼေႃႈ။ မီးမိူဝ်ႈဢွၼ်တၢင်းၼႆႉၶႃႈ ၵေႃႈမီးၵူၼ်းၵေႃႉၼိုင်ႈၶႃႈ ထုၵ်ႇၺႃးၸုမ်းၸိူဝ်းၶဝ်ၼႆႉၶႃႈ လႅၼ်တၢင်းႁိူၼ်းသီၾႃႉၼႃ လႅၼ်တၢင်းႁိူၼ်းသီၾႃႉ ႁႂ်ႈသိုဝ်ႉၾူၼ်းၼႆၶႃႈဝႃႈ။ ၽိူဝ်ႇဝႃႈလွႆးငိုၼ်းပၼ်ၵႂႃႇယဝ်ႉၼေႃႈ ၵေႃႈဢမ်ႇလႆႈႁပ်ႉၾူၼ်းၶႃႈ။ ငိုၼ်းလႆႈပၼ်ယဝ်ႉ ၶူဝ်းၶွင်တႄႉၵေႃႈဢမ်ႇလႆႈ။ ဝၢႆးလင်ၼၼ်ႉ ဢမ်ႇႁိုင်သင် ၸိူဝ်းၶဝ်ၼႆႉသမ်ႉၼႆ ႁဵတ်းၽဵၵ်ႉဢၼ်တူႉဢၼ်ပွမ်မၼ်းႁေၵေႃႈ လၢတ်ႈဝႃႈ ႁဝ်းၼႆႉပဵၼ်ၸဝ်ႈၼႃႈတီႈ CIB ၼႃဝႃႈ ၵေႃႈၶဝ်ႈမႃးလႅၼ်ယိူဝ်ႇထႅင်ႈၶႃႈ။ လႅၼ်ဝႃႈ ႁဝ်းၼၼ်ႉတေၸၢင်ႈၸွႆႈသူ ႁႂ်ႈသူၸၢင်ႈလႆႈမႃးၶိုၼ်းငိုၼ်းသူ ဢၼ်သူၺႃးပိူၼ်ႈလႅၼ်ၵႂႃႇၸိူင်ႉၼၼ်ၼၼ်ႉၼႃ ႁဵတ်းၼႆ။ ၵမ်းၼႆႉ ပိူၼ်ႈၼႆႉၵေႃႈသမ်ႉယုမ်ႇထႅင်ႈၶႃႈၼႃ ၵေႃႈတိတ်းတေႃႇၵပ်းသိုပ်ႇတၢင်းၶဝ်။ သိုပ်ႇၼၼ်ႉၼႆ ၵူၼ်းႁၢႆႉၼႆႉၵေႃႈ လႆႈဢဝ်လွၵ်းလၢႆးၸူဝ်းႁႂ်ႈလူင်းတိုၼ်း ႁဝ်းမီးလူင်းတိုၼ်းၸိူင်ႉၼၼ်ၸိူင်ႉၼႆ လႆႈၼမ်ႉမႅတ်ႉၼမ်ႉတွၼ်းမၼ်းလီၼႃၵူၺ်း ႁဵတ်းၼႆၼေႃႈ။ ဢူဝ်ႈ ငိုၼ်းၼႆႉၵေႃႈလႆႈဝႆးၼႃၼႆ ၵမ်းၼႆႉၵေႃႈယုမ်ႇထႅင်ႈၶႃႈၼႃ။ ဢဝ်ၵႂႃႇဢဝ်မႃးၼႆၵေႃႈ လႆႈတူၵ်းလူင်းႁေၵေႃႈ ႁူမ်ႈလူင်းတိုၼ်းၸွမ်းၶဝ် ပဵၼ်ငိုၼ်းယူႇမွၵ်ႈ 800,000 ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၵမ်းၼၼ်ႉၼႆၵေႃႈ ဢဝ်ၵႂႃႇမႃးၵေႃႈ ႁူႉဝႃႈၺႃးလႅၼ်ယဝ်ႉၼႆသေၵေႃႈ လႆႈၵႂႃႇတိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ်ၼၼ်ႉၶႃႈၼႃ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၼႆၵေႃႈ လႆႈတႆႇငိုၼ်ႈ ႁႃတူၺ်းသဵၼ်ႈတၢင်းၵၢၼ်ငိုၼ်းၼေႃႈ ဝႃႈ ၵူၼ်းဢၼ်မႃးလႅၼ်ၼႆႉ မီးဝႆႉယူႇတီႈလႂ်သင်သင် ၸိူင်ႉႁိုဝ်ၼႆႁေၵေႃႈ ထိုင်တီႈပေႃးႁူပ်ႉထူပ်းႁၼ်ဝႃႈ ငိုၼ်းၶဝ်ၼၼ်ႉၼႆ ထုၵ်ႇ ငိုၼ်းၶွင်ဢၼ်ပဵၼ်ၵူၼ်းတူၵ်းပဵၼ်ယိူဝ်ႇၼႆႉၶႃႈၼႃ ထုၵ်ႇဢူၼ်းၶဝ်ႈၵႂႃႇတီႈမၢႆပၢၼ်ႇပၼ်းၶျီး လၢႆလၢႆပၼ်းၶျီး။ ပေႃးယဝ်ႉၵေႃႈ ႁူပ်ႉထူပ်းႁၼ်ဝႃႈ ၸုမ်းၵူၼ်းႁၢႆႉႁႅင်းၵၢၼ်ၼႆႉၶႃႈၼႃ ႁဵတ်းၼႃႈတီႈပဵၼ်ၵူၼ်းတီႈဢၼ်ႁပ်ႉငိုၼ်း ဢဝ်ငိုၼ်း ထွၼ်ငိုၼ်းႁေ သိုပ်ႇၼၼ်ႉၼႆၵေႃႈ ဢဝ်ငိုၼ်းၼႆႉ သူင်ႇၵႂႃႇထႅင်ႈတီႈၼိုင်ႈ ႁဵတ်းၸိူင်ႉၼႆၼႆၶႃႈဝႃႈ လွၵ်းလၢႆးဢၼ်ၶဝ်ႁဵတ်းၼႆႉၶႃႈၼႃ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်သၢၵ်ႈသေႇလၵ်းထၢၼ် ၵူႈသမ်ႇသႅၼ်းပိူင်ႁေ ထိုင်တီႈပေႃးတီႉၺွပ်းတူဝ်ၸိူဝ်းၶဝ်တင်းသီႇၵေႃႉလႆႈ။ လိူဝ်သေၼၼ်ႉၵေႃႈ ယိုတ်းလႆႈပႃး ၶူဝ်းၶွင်ၶိူင်ႈၸႂ်ႉၶူဝ်းတိုဝ်း ဢမ်ႇဝႃႈတေပဵၼ်ၾူၼ်းမိုဝ်းထိုဝ် ဝႂ် ATM ဝႂ်ပပ်ႉပၢၼ်ႇဝႃႈ သိူဝ်ႈၽႃႈသိူဝ်ႈၶူဝ်းဝႃႈ ငိုၼ်းထႅင်ႈ 300,000 ဝၢတ်ႇ ႁဵတ်းၸိူင်ႉၼႆၶႃႈဢေႃႈ။ လႆႈတွင်ႈလႆႈထၢမ်သေၵေႃႈၼႆ ၸိူဝ်းၶဝ်ၵေႃႈယွမ်းႁပ်ႉၶႃႈဢေႃႈ ဝႃႈၶဝ်ၼၼ်ႉလႆႈႁဵတ်းၼႆၶႃႈဝႃႈ။ ၼၢင်းသၢဝ်သူဝ်းၽွၼ်းၼၼ်ႉ ႁပ်ႉဝႃႈပဵၼ်ၸဝ်ႈၶွင်ပၼ်းၶျီးပၢၼ်ႇမႃႉ လႄႈ ပဵၼ်ၵူၼ်းၵေႃႉဢၼ်ၵူတ်းငိုၼ်းထွၼ်ငိုၼ်း တီႈဢၼ်လႆႈမႃးၼၼ်ႉ။ ၵမ်းၼၼ်ႉ မၼ်းၼၢင်းၼႆႉၵေႃႈ သမ်ႉလႆႈၵႃႈမၼ်းၼႆႉ 20% ႁဵတ်းၸိူင်ႉၼႆဝႃႈၼႆ။ တွၼ်ႈတႃႇၼၢႆးပၼ်းၼႃးတိတ်ႉၼႆႉ ႁမ်ႉပဵၼ်ၵေႃႉႁၵ်ႉၵၼ်ၶႃႈ ပဵၼ်ၵေႃႉႁၵ်ႉၵၼ်ၶႃႈၼေႃႈ။ ဢၼ်ၼၼ်ႉႁပ်ႉၼႃႈတီႈပုၼ်ႈၽွၼ်း ပဵၼ်ၵူၼ်းၵပ်းသၢၼ်ဝူင်ႈၵၢၼ် ဝူင်ႈၵၢင်ႁူဝ်ၼႃႈၶဝ် လႄႈတင်းၵူၼ်းၵူတ်းငိုၼ်း ထွၼ်ငိုၼ်း ႁေၵေႃႈ ဢဝ်ငိုၼ်း ဢဝ်တူဝ်ငိုၼ်း တင်းသဵင်ႈတင်းမူတ်းၼႆႉၶႃႈၼႃ သႂ်ႇၵွင်ႇ ႁေၵေႃႈ သူင်ႇၵႂႃႇတီႈလႅၼ်လိၼ်ထႆး ၶႅမ်ႇပူဝ်းတီးယႃးၶႃႈ။ ဢၼ်ပဵၼ်ၼၢင်းသၢဝ်သူဝ်းရတ်ႉ လႄႈတင်းၼၢႆးထႅတ်ႉၼၼ်ႉသမ်ႉၼႆ ႁဵတ်းၼႃႈတီႈပုၼ်ႈၽွၼ်းပိုတ်ႇပၢၼ်ႇၶႃႈ။ ပေႃးယဝ်ႉၵေႃႈ ပေႃးငိုၼ်းၶဝ်ႈယဝ်ႉၼႆၵေႃႈ ထွၼ်ငိုၼ်း ထွၼ်ငိုၼ်းယဝ်ႉၵေႃႈ ပၼ်ႁူဝ်ၼႃႈၶဝ် ၶဝ်ၼၼ်ႉတႄႉၵေႃႈ လႆႈႁပ်ႉၵႃႈၸၢင်ႈ ၼိုင်ႈပွၵ်ႈလႂ်ၼႆႉ 500 ဝၢတ်ႇ ႁဵတ်းၼႆဢေႃႈ။ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ်ၸိူဝ်းၶဝ်ၼႆႉ သူင်ႇၵႂႃႇတီႈႁူင်းပလိၵ်ႈသေ တေပၼ်တူတ်ႈတၢမ်ႇၵႂႃႇၼႆၶႃႈ။ ၶၢဝ်ႇငၢဝ်းဢၼ်ၼႆႉၼႃ ပေႃးဝႃႈႁဝ်းၶႃႈထွမ်ႇတႄႉၵေႃႈ မၼ်းပဵၼ်ၶၢဝ်ႇယူဝ်းယူဝ်းၵူၺ်း ၶဝ်ႁဵတ်းၵေႃႈၶဝ်ၺႃး ၶဝ်ႁဵတ်းၵေႃႈၶဝ်ၽိတ်းဢႃႈၼႆ မၢင်ၵေႃႉၵေႃႈမႆႈၸႂ်ယူႇၼႃ ဢဝ်ၵႂႃႇဢဝ်မႃး တေဢဝ်ႁႅင်းၵၢၼ်ယၢပ်ႇၵိၼ်းထႅင်ႈဢေႃႈဝႃႈၼႆ။ မိူဝ်ႈလဵဝ်ၼႆႉ ပေႃးဝႃႈပဵၼ်ႁႅင်းၵၢၼ်ၶႃႈၼေႃႈ ၵႂႃႇပိုတ်ႇပၢၼ်ႇ ၵႂႃႇတိတ်းတေႃႇၵပ်းသိုပ်ႇလွင်ႈၵၢၼ်ငိုၼ်းၼႆၵေႃႈ မၼ်းၵေႃႈၶႂ်ႈယၢပ်ႇဝႆႉၽွင်ႈယဝ်ႉ ၸွင်ႇမႅၼ်ႈၶႃႈ မိူဝ်ႈလဵဝ်ၼႆႉၶႃႈၼႃ။ ႁေၵေႃႈ လွင်ႈ လၢႆလၢႆလွင်ႈၶႃႈၼေႃႈ ပီႈၼွင်ႉႁဝ်းၶႃႈ။ မၢင်ၵေႃႉၵေႃႈဝႃႈ ပႃၼဝ်ႈတူဝ်ၼိုင်ႈ တေပႃးၵၼ်ၼဝ်ႈတင်းသႃႇထႅဝ်ယူႇၼႆ ဢွၼ်ၵၼ်မႆႈၸႂ်ၸိူင်ႉၼႆယူႇႁဵတ်းၼႆၼႃႇ။ ၵမ်းၼႆႉၶႃႈ တေၶႂ်ႈယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းထႅင်ႈဢိတ်းၼိုင်ႈၼေႃႈ။ မိူၼ်ၼင်ႇမိူဝ်ႈပူၼ်ႉမႃး 2-3 ဝၼ်းၼႆႉ ႁဝ်းၶႃႈၵေႃႈလႆႈထွမ်ႇၵႂႃႇယဝ်ႉဝႃႈ မိူဝ်ႈလဵဝ်ၼႆႉ ဢၼ်တၢင်းပၢၼ်ယဵၼ်းငိုၼ်းၼႆႉ ပိူၼ်ႈႁၢင်ႈႁႅၼ်းတီႈတေၵုမ်းငိုၼ်းယဝ်ႉၶႃႈၼႃႇ လႅပ်ႈတေတႄႇလိူၼ်ၼႃႈၼႆႉယဝ်ႉၼႆၶႃႈဢေႃႈ။ ဢၼ်တီႈတေမီးလွင်ႈလႅၵ်ႈလၢႆႈၼႆႉသမ်ႉၼႆ ၶေႃႈထီႉၼိုင်ႈၶႃႈ ႁွင်ႈၵၢၼ်ၵၢၼ်ငိုၼ်းပၢၼ်ၼေႃႈ တေလႆႈႁူႉၸၵ်း တေလႆႈတိူဝ်းႁူႉၸၵ်း ၵူၼ်းတီႈဢၼ်ဢဝ်ငိုၼ်းၵႂႃႇၽၢၵ်ႇ ဢမ်ႇၼၼ်ၵေႃႈ တီႈႁွင်ႉဝႃႈ လုၵ်ႈၵႃႉ တေလႆႈယွၼ်းၶေႃႈမုၼ်းၼေႃႈ။ ပေႃးဝႃႈၵႂႃႇပိုတ်ႇပၢၼ်ပၼ်းၶျီးၼႆၵေႃႈ ပိူၼ်ႈၵေႃႈတေထၢမ်ၼေႃႈ သူၼႆႉႁဵတ်းၵၢၼ်သင် လႆႈငိုၼ်းလိူၼ်ၵႃႈႁိုဝ်။ ပေႃးဝႃႈပိုတ်ႇယဝ်ႉ ယႃႇလီငၢမ်းယဝ်ႉ ပိူၼ်ႈၵေႃႈတေမီးလွင်ႈၵူတ်ႇထတ်းတူၺ်း ပဵၼ်မိူဝ်ႈပဵၼ်ၵမ်း ဝႃႈမီးလွင်ႈတူင်ႉၼိုင်တင်းၵၢၼ်ငိုၼ်းၸိူင်ႉႁိုဝ်ၽွင်ႈ ငိုၼ်းၶဝ်ႈငိုၼ်းဢွၵ်ႇ ပဵၼ်ႁိုဝ်ပဵၼ်ႁႃၽွင်ႈ ဝႃႈသင်ဝႃႈၸိူင်ႉၼႆ။ ၶေႃႈထီႉသွင်ၼႆၶႃႈ မိူဝ်ႈဝႃႈဢဝ်တူဝ်ငိုၼ်းၼႆႉ ၵႂႃႇသႂ်ႇတူႈ ဢမ်ႇၼၼ်ၵေႃႈ ၵႂႃႇၽၢၵ်ႇတီႈၽူႈမီးပုၼ်ႈၽွၼ်းၶဝ်ၼၼ်ႉ ပိူၼ်ႈၵေႃႈတေႁႂ်ႈယိုၼ်ယၼ်တူဝ် ၵူႈၵမ်းၵမ်းယဝ်ႉၼႆၶႃႈဢေႃႈ။ မိူဝ်ႈၵူႈပွၵ်ႈၼႆႉၶႃႈၼႃႇ ပေႃးဝႃႈလွႆးငိုၼ်းၶဝ်ႈၶဝ်ႈဢွၵ်ႇဢွၵ်ႇ ပိူၼ်ႈမႆႈၸႂ်ဝႃႈ ပိူၼ်ႈတေထတ်းၺႃး ႁႅဝ်ၵေႃႈ လိူၵ်ႈဢဝ်တူဝ်ငိုၼ်းၼႆႉ ၵႂႃႇၽၢၵ်ႇတီႈၼႂ်းပၢၼ်ၵမ်းသိုဝ်ႈ ႁဵတ်းၼႆ ဢမ်ႇၸႂ်ႈႁႃႉ။ မိူဝ်ႈလဵဝ်ၼႆႉ ပွင်ႇဝႃႈ ဢဝ်တူဝ်ငိုၼ်းၵႂႃႇၽၢၵ်ႇၵေႃႈ ပိူၼ်ႈၵေႃႈတေတိူဝ်းတူၺ်းဝႃႈ ငိုၼ်းၼႆႉ ပဵၼ်ႁိုဝ်ပဵၼ်ႁႃၽွင်ႈ ၸွင်ႇမၼ်းလၢၵ်ႇလၢႆး ႁဵတ်းၼၼ်ယဝ်ႉ မၼ်းၶႂ်ႈပွင်ႇဝႃႈၸိူင်ႉၼၼ်ၶႃႈ။ ၵမ်းၼႆႉ ၶေႃႈထီႉသၢမ်ၼႆႉၵေႃႈ တၢင်းၾၢႆႇပၢၼ်ၼၼ်ႉ တေလႆႈမီးပိူင် ပိူဝ်ႈတႃႇတေပၵ်းတႃပႂ်ႉတူၺ်း လွင်ႈတူင်ႉၼိုင်တၢင်းၵၢၼ်ငိုၼ်း လွင်ႈငိုၼ်းၶဝ်ႈငိုၼ်းဢွၵ်ႇ ၶွင်ၵူၼ်းတီႈဢဝ်ငိုၼ်းၵႂႃႇၽၢၵ်ႇၼႆႉ ယူႇတႃႇသေႇ ၸိူင်ႉၼႆဢေႃႈ။ ၵမ်းၼႆႉ ၶေႃႈထီႉသီႇၶႃႈ ၽူႈႁပ်ႉၵၢၼ်ၼႆႉ မီးသုၼ်ႇလႆႈပၢၵ်ႈပႅတ်ႈ သင်ႁူပ်ႉထူပ်းႁၼ်ဝႃႈ ၸဝ်ႈၶွင်ပၢၼ်ငိုၼ်းၼႆႉ မီးလွင်ႈႁဵတ်းတၢင်းသၢင်ႈ ဢၼ်လၢၵ်ႇလၢႆးလႄႈ လီထၢင်ႇထိူမ်ၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတီႈဢၼ်လီၶဝ်ႈၸႂ်ယူႇၶႃႈၼႃႇ တွၼ်ႈတႃႇပီႈၼွင်ႉၶႃႈ တီႈဢၼ်ပိုတ်ႇပၢၼ် ဢမ်ႇၼၼ်ၵေႃႈ မီးငိုၼ်းၶဝ်ႈငိုၼ်းဢွၵ်ႇ ၸိူင်ႉၼႆ။ ဢထိၵပိူင်လူင်မၼ်းတႄႉၵေႃႈ ၵူၼ်းတီႈဢၼ်ငိုၼ်းၶဝ်ႈငိုၼ်းဢွၵ်ႇၼမ် ၵူၼ်းတီႈဢၼ်ၵဵပ်းငိုၼ်းဝႆႉၼမ် ဢမ်ႇၼၼ်ၵေႃႈ ငိုၼ်းၼွၵ်ႈဝၢၼ်ႈၼွၵ်ႈမိူင်း တၢင်ႇဝၢၼ်ႈတၢင်ႇမိူင်းၶဝ်ႈဢွၵ်ႇ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ယႃႇပေတူၵ်းၸႂ်ႁႅင်းၼင်ႇၵဝ်ႇ ငိုၼ်းၶဝ်ႈႁဝ်းၶႃႈ ၵူႈလၢႆးၵူႈတၢင်းၼၼ်ႉ ပေႃးဝႃႈႁဝ်းၶႃႈမီးသၢၵ်ႈသေႇလၵ်းထၢၼ်ၼႄပိူၼ်ႈလႆႈ တႅတ်ႇတႅတ်ႇလႅင်းလႅင်း ႁဝ်းၼႄလႆႈဝႃႈ မၼ်းပဵၼ်ငိုၼ်းသိုဝ်ႈသၢႆသိုဝ်ႈယူႇဢေႃႈ ၼႆၸိုင် မၼ်းၵေႃႈဢမ်ႇပဵၼ်သင်ၼႆၶႃႈ။ ဢထိၵပိူင်လူင်မၼ်းတႄႉၵေႃႈ ၶတ်းၸႂ်ၶႃႈၼေႃႈ။ ယႃႇပေၵႂႃႇတူၵ်းပဵၼ်ယိူဝ်ႇ ၸုမ်းယွၵ်ႇလႅၼ်ၸႃႉၽႅၼ်ႉၶဝ်ၼၼ်ႉၼႃႇ။ မၢင်ပွၵ်ႈမၢင်လႂ် ပိူၼ်ႈမႃးပၼ်ငိုၼ်းႁဝ်း 400-500 ၶႃႈၼေႃႈ ႁႂ်ႈၵႂႃႇပိုတ်ႇပၼ်ပၢၼ် ႁႂ်ႈၵႂႃႇဢဝ်ပၼ်ငိုၼ်းၼႆ ဢမ်ႇသင်ႇထုၵ်ႇၼႆၵေႃႈ သမ်ႉၸၢင်ႈတူၵ်းပဵၼ်ယိူဝ်ႇ ႁႂ်ႈၺႃးဢဝ်တၢင်းၽိတ်းၵႂႃႇ ႁႂ်ႈၼႄၼေႃႈ ပီႈၼွင်ႉႁဝ်းၶႃႈ။ ယွၼ်းႁႂ်ႈၵူႈၵေႃႉလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။